မႂ်ႇသုင်ၶႃႈ ႁူပ်ႉတင်းၶႃႈ သႅင်လၢဝ်ၼူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇလဵပ်ႈႁဵၼ်း တူဝ်ထီႉသၢမ်ဢေႃႈၶႃႈၼေႃႈ။ တူဝ်ထီႉသၢမ်ၼႆႉၵေႃႈ ပႃးမႃးတၢင်ႇၶႃႈ။ ပေႃးဝႃႈပႃးမႃးတၢင်ႇၵေႃႈ ႁဝ်းတေလႆႈဢဝ်သဵင် ဢီ ႁဵတ်းငဝ်ႈမၼ်းသေ လၢတ်ႈၵႂႃႇၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းဝႃႈ ပေႃးဝႃႈပဵၼ် လေႃးပႃႉၽႅတ်ႈၼႆ တေလႆႈဢိုတ်းသူပ်းၵႂႃႇတၢင်းလင်ၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးလေႃးတူၺ်း လၢႆးလေႃးမၼ်းတေပဵၼ် ဢႃႉတၢင်ႇ ပႃႉၽႅတ်ႈ ဢိပ်ႇ ၼႆၶႃႈၼေႃႈ။ တေလႆႈဢိုတ်းသူပ်းၵႂႃႇၶႃႈ။ ဢႃႉတၢင်ႇ ပႃႉၽႅတ်ႈ ဢိပ်ႇ လၢတ်ႈပႃးတူၼ်ႈသဵင်ၶႃႈၼေႃႈ။ ဢႃႉတၢင်ႇ ပႃႉၽႅတ်ႈ ဢိပ်ႇ၊ ဢႃႉတၢင်ႇ ပႃႉၽႅတ်ႈ ယၵ်း ဢိပ်ႇ၊ ဢႃႉတၢင်ႇ ပႃႉၽႅတ်ႈ ယၵ်းၸမ်ႈ ဢိပ်ႈ၊ ဢႃႉတၢင်ႇ ပႃႉၽႅတ်ႈ ၸမ်ႈၼႃႈ ဢိပ်း၊ ဢႃႉတၢင်ႇ ပႃႉၽႅတ်ႈ ၸမ်ႈတႂ်ႈ ဢိပ်ႉ၊ ဢႃႉတၢင်ႇ ပႃႉၽႅတ်ႈ ယၵ်းၶိုၼ်ႈ ဢိပ်ႊ။ ဢိပ် ဢိပ်ႇ ဢိပ်ႉ ဢိပ်း ဢိပ်ႉ ဢိပ်ႊ ၼႆၶႃႈၼေႃႈ။ ၶႃႈ ႁဝ်းၶႃႈမႃးလူတူၺ်းတီႈၼႆႈၶႃႈ။ မႃႉၵႆႇၶိုၼ်း ယၵ်းၸမ်ႈ မႆႈ၊ မႃႉၵႆႇၶိုၼ်း ယၵ်းၸမ်ႈ မႆႈ၊ ႁႃႉတၢင်ႇ ပႃႉၽႅတ်ႈ ယၵ်းၸမ်ႈ ႁိပ်ႈ၊ ႁႃႉတၢင်ႇ ပႃႉၽႅတ်ႈ ယၵ်းၸမ်ႈ ႁိပ်ႊ၊ မႆႈ မႆႈ ႁိပ်ႈ ႁိပ်ႊ။ ယႃႉဢႃ ယၵ်း ယႃႇ၊ ဢေသႂ်ႇ ပႃႉ ပေ၊ ၽႃႉတိုတ်းသွင် မႃႉၽႅတ်ႈ ယၵ်းၸမ်ႈ ၽူမ်ႈ၊ ယႃႉတၢင်ႇ ပႃႉၽႅတ်ႈ ၸမ်ႈၼႃႈ ယိပ်း၊ ယႃႇပေၽူမ်ႈယိပ်း။ ဢႃႉဝႃႉၽႅတ်ႈ ဢဝ်၊ မႃႉဢႃ ၸမ်ႈၼႃႈ မႃး၊ တႃႉဝႃႉၽႅတ်ႈ ယၵ်း တဝ်ႇ၊ ၼႃႉတၢင်ႇ ပႃႉၽႅတ်ႈ ယၵ်းၸမ်ႈ ၼိပ်ႈ၊ ဢဝ်မႃး တဝ်ႇၼိပ်ႈ။ သႃႉတၢင်ႇ ပႃႉၽႅတ်ႈ ၸမ်ႈတႂ်ႈ သိပ်း၊ ထႃႉဢႃပွတ်း ၼႃႉၽႅတ်ႈ ယၵ်း ထၢၼ်ႇ၊ ၾႃႉၵႆႇၶိုၼ်း ၸမ်ႈၼႃႈ ၾႆး၊ သႃႉၵၢင်ႈၵဵင်း ယၵ်း သႂ်ႇ၊ သိပ်း ထၢၼ်ႇ ၾႆး သႂ်ႇ။ ဢေႃႈၶႃႈ တေလူပၼ်ထႅင်ႈပွၵ်ႈၶႃႈၼေႃႈ။ မႆႈ မႆႈ ႁိပ်ႈ ႁိပ်ႈ၊ ယႃႇပေၽူမ်ႈယိပ်း၊ ဢဝ်မႃး တဝ်ႇၼိပ်ႈ၊ သိပ်း ထၢၼ်ႇ ၾႆး သႂ်ႇ။ ဢေႃႈၶႃႈ မိူဝ်ႈၼႆႉၵေႃႈ လဵပ်ႈႁဵၼ်းၵႂႃႇ တူဝ်ပႅတ်ႈသဵင်လင် ပႃႉၽႅတ်ႈ တူဝ်ထီႉသၢမ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈထူပ်းၵၼ်ထႅင်ႈ ၼႂ်းဝီႇတီႇဢူဝ်ႇဢၼ်တေမႃးၶႃႈ။ မႂ်ႇသုင်ၶႃႈ။